မိူဝ်ႈၼႆႉၵေႃႈ ၶႃႈတေမႃးဢွၼ်ဢဝ်ပီႈၼွင်ႉၶဝ် ႁႂ်ႈမႃးလဵပ်ႈႁဵၼ်းၼႆၶႃႈၼေႃႈ။ လၢႆးတႆး ၵဵဝ်ႇၵပ်းလွင်ႈလၢႆးတႆးႁဝ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဝၼ်းၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ၸၢႆးၶမ်းသိုဝ်ႈၼႆၶႃႈၼေႃႈ ၼႂ်းလၢႆးၵၢၼ်တႆး တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ၶႃႈလႆႈၽိတ်ႈမွၵ်ႇဢဝ် ၶႅၵ်ႇ ၽူႈယႂ်ႇႁဝ်းၶႃႈၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ၶူးလၢႆးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမႃးဢွၼ်ဢဝ်ပီႈၼွင်ႉၶဝ် ႁႂ်ႈမႃးလဵပ်ႈႁဵၼ်းၼႆၶႃႈၼေႃႈ။ လၢႆးတႆး ၵဵဝ်ႇၵပ်းလွင်ႈလၢႆးတႆးႁဝ်းၼႆၶႃႈၼေႃႈ။ မၼ်းပဵၼ်မႃးၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈပၢၼ်ပူႇပၢၼ်မွၼ်ႇၼႆႉ ပၢၼ်ၼႆႉ တုၵ်ႉၸႂ်ႉၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်းႁူႉတၢင်းႁၼ်လၢႆလၢႆလွင်ႈၼႆၶႃႈၼေႃႈ။ ၵၢင်ၸႂ်ၶူးသြႃႇလၢႆးႁဝ်းၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈယွၼ်းႁႂ်ႈၶူးႁဝ်းၶႃႈ ၵပ်းသိုပ်ႇၼႄႉၼမ်းတူဝ်ပၼ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈၶႃႈႁွင်ႉ ၸၢႆးသေႃးသိုဝ်ႈၶႃႈ။ ၶႃႈပဵၼ်ၽွၵ်ႈလၢႆးၵေႃႉၼိုင်ႈၶႃႈ။ ပဵၼ်ၽွၵ်ႈလၢႆးၵေႃႈ ပဵၼ်ၵူၼ်းတီႈ သိုပ်ႇသွၼ်လၢႆးတႆး။ ယွၼ်ႉၼၼ်လႄႈ မိူဝ်ႈၵႆႈၼႆႉ ၸၢႆးၶမ်းသိုဝ်ႈ လၢတ်ႈဝႃႈ ၶႂ်ႈႁူႉလွင်ႈလၢႆးတႆး လၢႆးတႆးၼႆႉ မၼ်းတေၸႃႉပဵၼ်မႃးၸိူင်ႉႁိုဝ် ၼႆၶႃႈၼေႃႈ။ လၢႆးတႆးၼႆႉ မၼ်းႁဵတ်းၸိူင်ႉႁိုဝ်ၶႃႈလႃႇၼႆ မၼ်းမီးမႃးတႄႇမိူဝ်ႈပၢၼ်ၵွၼ်ႇႁဝ်းပုၼ်ႉၶႃႈၼေႃႈ။ ဢိင်ၼိူဝ်ပၢၼ်သိုပ်ႇပၢၼ်ႁႄ လၢႆးတႆးၵေႃႈ မၼ်းၵေႃႈလႅၵ်ႈလၢႆႈမႃး။ မိူဝ်ႈပၢၼ်ၵွၼ်ႇၼၼ်ႉ လၢႆးတႆးၼႆႉ ပိူၼ်ႈတေၸၢင်ႈဢဝ်ၵႂႃႇၸႂ်ႉတိုဝ်းတီႈ ၵၢၼ်တေႃႇသူႈၵၼ် ၵၢၼ်ၼႂ်းပၢင်တိုၵ်းၼႆႉ ပိူၼ်ႈတေၸႂ်ႉႁွၵ်ႇ ၸႂ်ႉလၢပ်ႇ ၸႂ်ႉလႅဝ်း ၸႂ်ႉမိုဝ်း ၼႆၵေႃႈ တိုၵ်းတေႃးၽၼ်းၵၼ် ၶိမ်ဝၢၼ်ႈမိူင်းၵၼ်မႃးသေတႃႉ ၽွင်းယၢမ်းတေႃႈလဵဝ်တႄႉၵေႃႈ လၢႆးတႆးၼႆႉ မၼ်းတေဢမ်ႇၵႂႃႇၸႂ်ႉတီႈၼၼ်ႈ ပေႃးဝႃႈဢမ်ႇၸႂ်ႈၵူၼ်းသိုၵ်း ပေႃးဢမ်ႇၸႂ်ႈၵူၼ်းဢမ်ႇၵႅတ်ႇၶႄဝၢၼ်ႈမိူင်း ပိူၼ်ႈၵေႃႈတေဢမ်ႇၸႂ်ႉၶႃႈၼေႃႈ။ ၵွပ်ႈၼႆ ပေႃးဝႃႈပဵၼ်ၸိူဝ်းႁဝ်းၸိူဝ်းၼႆႉ ပဵၼ်သြႃႇလၢႆးၸိူဝ်းၼႆႉၼႆႉ ႁဝ်းၵူၺ်းပဵၼ်ၽူႈႁၵ်ႉလၢႆး ၽူႈႁၵ်ႉထိင်ႇငႄႈထိင်ႇထုင်းၼႆႉၵေႃႈ သိုပ်ႇၵဵပ်းသိမ်းဝႆႉ ၾိင်ႈလၢႆးတႆးၸိူဝ်းၼႆႉ ယဝ်ႉၵေႃႈ ဢဝ်မႃးၸႂ်ႉတိုဝ်း တီႈႁႂ်ႈမၼ်းပဵၼ်ၽွၼ်းလီ တွၼ်ႈတႃႇတူဝ်ၶိင်းၵူၼ်း လႄႈ ႁႂ်ႈမၼ်းပဵၼ်ၽွၼ်းလီ တွၼ်ႈတႃႇ လွင်ႈႁူမ်ႇလူမ်ႈ တႃႇၵႂႃႇတႃႇမႃး မိူဝ်ႈယူႇမိူဝ်ႈၵိၼ် ႁႂ်ႈမၼ်းပဵၼ်ၽွၼ်းလီ တွၼ်ႈတႃႇယူႇၼႂ်းတူဝ်ၶွင်ၵူၼ်း ႁႂ်ႈမၼ်းပဵၼ်ၽွၼ်းလီ တွၼ်ႈတႃႇတူဝ်ၶွင်ၵူၼ်းၼႃႇၶႃႈ။ ဢေႃႈၶႃႈ ယဝ်ႉၵေႃႈ ၶူးသေႃးသိုဝ်ႈႁဝ်းၶႃႈၼေႃႈ ပဵၼ်သင်လႄႈ ၵဵပ်းသူင် လဵပ်ႈႁဵၼ်းလၢႆးတႆးႁဝ်းၼႆႉၶႃႈၼေႃႈ မီးၵူၼ်းၸူးမႃးၶႃႈႁႃႉ ႁဵတ်းႁိုဝ် မီးၸႂ်ၸိူင်ႉႁိုဝ်ၵေႃႈ ၶဝ်ႈမႃးၼႂ်းၵၢၼ် ၼႂ်းတူင်ႇဝူင်းၶွင်လၢႆးတႆးႁဝ်းၼႆႉၶႃႈၼေႃႈ ၸွႆႈလၢတ်ႈၼႄဢိတ်းၶႃႈ။ ဢေႃႈ ပဵၼ်သင်လႄႈ ၶႃႈၸိူၵ်ႈသူင်လွင်ႈလၢႆးတႆး ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉပုၼ်ႉၼေႃႈၶႃႈ လွင်ႈၾိင်ႈငႄႈၶွင်ႁဝ်းၼႆႉ ၶႃႈလႄႈၶႃႈပဵၼ်ၵူၼ်းတီႈၸိူၵ်ႈဝႆႉဢွၼ်တၢင်း။ ယွၼ်ႉပိူဝ်ႈသင်လႃႇ မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ၶႃႈဝူၼ်ႉဝႃႈ ယွၼ်ႉၾိင်ႈငႄႈၼႆႉသေလႄႈ ႁဵတ်းႁႂ်ႈၶႃႈပဵၼ်ၵူၼ်းမႃး ယွၼ်ႉပိူဝ်ႈဝႃႈ မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ႁဝ်းမီးၾိင်ႈငႄႈဢၼ်ၼိုင်ႈ မိူၼ်ၸိူင်ႉၼင်ႇ ပေႃးဝႃႈၵိူတ်ႇဢွၵ်ႇမႃးၼႆႉ သင်ၸိူဝ်ႉဝႃႈ ဢမ်ႇၸပ်းၼႆႉ ၾိင်ႈထုင်းတႆးႁဝ်းၼႆႉ တေမီးဝႃႈ ဢဝ်ၵႂႃႇၽၢၵ်ႇပိူၼ်ႈလဵင်ႉလုမ်းလႃးၼႆႉ မၼ်းတေမီးၼေႃႈ။ ဢဝ်ၵႂႃႇၽၢၵ်ႇပိူၼ်ႈ လဵင်ႉလူလုမ်းလႃးၼၼ်ႉၼေႃႈ ႁႂ်ႈပိူၼ်ႈမႃးလၵ်ႉၵႂႃႇ ၸင်ႇၵွႆႈၶိုၼ်းၵႂႃႇသိုဝ်ႉမႃး ၸိူင်ႉၼႆ။ ၶႃႈပဵၼ်ၵူၼ်းၵေႃႉၼိုင်ႈ တီႈဢၼ် ထုၵ်ႇ တီႈဢၼ် ၾိင်ႈငႄႈႁဝ်းႁေ ႁဵတ်းႁႂ်ႈႁဝ်းပဵၼ်ၵူၼ်းမႃး။ မိူၼ်ၸိူင်ႉၼင်ႇ ၶႃႈၵိူတ်ႇမႃးၼေႃႈ ၶႃႈဢမ်ႇယူႇလီ ၸမ်တေဢမ်ႇပဵၼ်ၵူၼ်းၼေႃႈ ပဵၼ်ၸိူင်ႉၼႆ။ ၸိူင်ႉၼင်ႇ မီး မႄႈၼၢႆးၼႆႉ မႃးဢဝ်ၵႂႃႇလဵင်ႉၼႃႇ လဵင်ႉယဝ်ႉၵေႃႈ ႁဝ်းၵေႃႈပဵၼ်ၵူၼ်းမႃး။ ၸိူင်ႉၼၼ်လႄႈ ဢၼ်ပဵၼ်ၾိင်ႈငႄႈၸိူဝ်းၼႆႉၼႆႉ ႁဝ်းဝႃႈမၼ်းပဵၼ်ၾိင်ႈငႄႈတီႈလီတႄႉတႄႉ။ လိူဝ်သေၼၼ်ႉၵေႃႈ ဝၢႆးၼႆႉမႃးၼႆႉ ႁဝ်းမႃးတူၺ်းၾိင်ႈငႄႈၾိင်ႈထုင်းတႆးႁဝ်းၼႆႉ မၼ်းႁၢင်ႈလီ မၼ်းႁၢင်ႈလီလႄႈ ၶႃႈၵေႃႈၸိူၵ်ႈၾိင်ႈငႄႈၾိင်ႈထုင်းၼႆႉ ယဝ်ႉၵေႃႈယဵပ်ႇယၢင်ႈၶဝ်ႈမႃးတီႈၼႂ်း လၢႆးတႆးမႃး။ ဢေႃႈၶႃႈ။ ၼၼ်ႉၵေႃႈ ၸဵမ်မိူဝ်ႈ ဢႃႇယု 10 ပၢႆၼႃႇၼေႃႈ။ ဢေႃႈၶႃႈ။ ဢေႃႈ လႆႈဝႃႈလီတႄႉတႄႉၶႃႈၼေႃႈ ၵူၼ်းၼုမ်ႇတႆးႁဝ်းၶႃႈၼႃႇ ၵဵပ်းသူင်လဵၼ်ႈလၢႆးတႆးႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ယူႇတီႈၶူးႁဝ်းႁေၵေႃႈ ၶႂ်ႈတိုၵ်းသူၼ်း ပီႈၼွင်ႉၶဝ် ဢၼ်လုၵ်ႉတူၺ်းယူႇမိူဝ်ႈလဵဝ်ၼႆႉၶႃႈၼေႃႈ တဵမ်ၵေႃႉလဵၵ်ႉၵေႃႉယႂ်ႇၼႆႉၶႃႈၼႃႇ ၼင်ႇႁိုဝ်ၶဝ်ပေႃးတေလႆႈ ထိင်းသိမ်း ၽိင်ႈထုင်းလၢႆးတႆးႁဝ်းၶႃႈၼၼ်ႉ မီးတၢင်းဝူၼ်ႉၸိူင်ႉႁိုဝ်ၶႃႈ ၸွႆႈမွၵ်ႇလၢတ်ႈပၼ်ဢိတ်းၶႃႈၼေႃႈ။ ဢေႃႈ ဢၼ်ႁဝ်းၶႂ်ႈတိုၵ်းသူၼ်း ၵူၼ်းၼုမ်ႇ ဝႃႈၵူၼ်းသႅၼ်းလႆႈၶႃႈယဝ်ႉ။ လၢႆးတႆးၼႆႉ ႁဝ်းၶႃႈ ယႃႇပေဝူၼ်ႉဝႃႈ မၼ်းပဵၼ်လၢႆး တႃႇတေဢဝ်မႃးမၢင်ႇၵၼ် ၶေႃႈလဵဝ်ဝႆႉ။ ႁဝ်းလူဝ်ႇဝူၼ်ႉႁၼ်ပႃးဝႃႈ လၢႆးတႆးၼႆႉ ၼိုင်ႈ ပေႃးႁဝ်းႁဵၼ်းလၢႆး မၼ်းတေႁဵတ်းႁႂ်ႈတူဝ်ၶိင်းႁဝ်းၼႆႉ မီးပၢႆးယူႇလီ။ ႁဝ်းလူဝ်ႇဝူၼ်ႉၼႂ်းၶေႃႈၼႆႉ။ ယွၼ်ႉပိူဝ်ႈသင်လႃႇၼႆ မိူဝ်ႈလႂ်ဝႃႈႁဝ်းႁဵၼ်းလၢႆး မိူဝ်ႈလႂ်ဝႃႈႁဝ်းလဵၼ်ႈလၢႆး တူဝ်ၶိင်းႁဝ်းတူင်ႉၼိုင်။ မိူဝ်ႈလႂ်ဝႃႈတူဝ်ၶိင်းႁဝ်းတူင်ႉၼိုင် ပေႃးဝႃႈတူဝ်ၶိင်းႁဝ်းၼႆႉ မၼ်းတေယိုတ်ႈသဵၼ်ႈယိုတ်ႈဢဵၼ်သေလႄႈ တူဝ်ၶိင်းႁဝ်းၼႆႉ တေထုၵ်ႇမႅၼ်ႈၸွမ်းပၢႆးယူႇလီ။ မၼ်းတေႁဵတ်းႁႂ်ႈပီႈၼွင်ႉၵေႃႈ မီးပၢႆးယူႇလီသေသေ။ သွင် လၢႆးတႆးၼႆႉ မၼ်းပဵၼ်တီႈဢၼ်သိမ်းပႅင်းဝႆႉ ၽိင်ႈငႄႈၽိင်ႈထုင်းႁဝ်း။ ယွၼ်ႉၼၼ်လႄႈ ပေႃးႁဝ်းလဵၼ်ႈလၢႆးမိူဝ်ႈလႂ် ၽိင်ႈငႄႈၽိင်ႈထုင်းႁဝ်းၵေႃႈ တေၵိုၵ်းဝႆႉတီႈၼႂ်းတူဝ်ႁဝ်း။ လိူဝ်သေၼၼ်ႉၵေႃႈ ၽိင်ႈငႄႈၽိင်ႈထုင်းႁဝ်း တေတိူဝ်းတွၼ်းၶိုၼ်ႈယႂ်ႇ။ ဢၼ်ၼႆႉ ၶေႃႈထီႉသွင်။ ၶေႃႈထီႉသၢမ် မၼ်းတေပဵၼ်လၵ်းပိူင် ၶွင်တူဝ်ၸဝ်ႈၵဝ်ႇ တွၼ်ႈတႃႇတေႁဵတ်းတီႈပိူၼ်ႈ။ ပေႃးၵဝ်ၵႂႃႇထုပ်ႉမၼ်းၸိူင်ႉၼၼ် မၼ်းတေပဵၼ်ႁႃၸိူင်ႉႁိုဝ်ၼႆ မၼ်းၼႆႉႁူႉဝႆႉမၼ်း ၸိူင်ႉၼၼ်လႄႈ တၢၼ်ႇလီၵႂႃႇမၢင်ပိူၼ်ႈ မၼ်းၵေႃႈမၢင်၊ တၢၼ်ႇလီၵႂႃႇၽိတ်းပိူၼ်ႈ မၼ်းၵေႃႈၽိတ်း၊ ႁႂ်ႈပိူၼ်ႈမႃးၽိတ်းႁဝ်းၵေႃႈ မၼ်းၵေႃႈၽိတ်း။ ယွၼ်ႉပိူဝ်ႈဝႃႈ ႁဝ်းမေႃလၢႆး၊ မေႃလၢႆး ဢမ်ႇၸႂ်ႈဝႃႈၵႂႃႇမၢင်ပိူၼ်ႈ၊ မေႃလၢႆး ပွင်ႇဝႃႈ မေႃယူႇၸွမ်းငဝ်းလၢႆး၊ မေႃယူႇၸွမ်းငဝ်းလၢႆး ဢမ်ႇထုၵ်ႇလီမၢင်ၵေႃႉ။ ယွၼ်ႉပိူဝ်ႈဝႃႈ မၼ်းမီးပၵ်းပိူင်ဝႆႉ၊ ပေႃးႁဵၼ်းလၢႆး မၼ်းမီးပၵ်းပိူင်ဝႆႉဝႃႈ ပေႃးဝႃႈၵႂႃႇမၢင်ပိူၼ်ႈ တေတၢင်ႇပဵၼ် မၼ်းမီးဝႆႉ။ ၸိူင်ႉၼၼ်လႄႈ ႁဝ်းတေလႆႈ ႁဝ်းတူၺ်းပႃးၵူႈမဵဝ်းမဵဝ်း။ ၶႃႈ လႆႈၸႂ်တႄႉၶႃႈၼေႃႈ လွင်ႈလၢႆးတႆးၶႃႈၼႆႉၼေႃႈ။ ပေႃးဝႃႈၸိူင်ႉၼႆၼႆ ၶႃႈမီးတၢင်းဝူၼ်ႉဢၼ်ၶႃႈၼေႃႈ ယူႇတီႈၶႃႈၵေႃႈ လႄႈတင်းၵူၼ်းၵူႈၵေႃႉၶႃႈၼေႃႈ တေၶႂ်ႈထၢမ်ၵူၺ်းဝႃႈ လၢႆးတႆးႁဝ်းၼႆႉ တေဢၢၼ်းဢဝ်ႁႂ်ႈမၼ်းၵႂႃႇၵႆထိုင်တီႈလႂ်ၶႃႈ။ ဢေႃႈ ယူႇတီႈၶႃႈ ပဵၼ်ၵူၼ်းလၢႆးၵေႃႉၼိုင်ႈ ဢေႃႈၶႃႈ တႄႉ ၸွမ်းၼင်ႇပိင်ႇၺႃႇတီႈၶႃႈမေႃဝႆႉ ၸွမ်းၼင်ႇလၢႆးတႆးတီႈၶႃႈႁူႉၼႆႉ ၶႃႈတေဢၢၼ်းသိုဝ်ႈၵႂႃႇ ယူႇတီႈပဵၼ်တူဝ်ၶႃႈၼေႃႈ ၶႃႈတေဢၢၼ်းသိုဝ်ႈၵႂႃႇတီႈၼႂ်းၵမ်ႇၽႃႇၼႆႉ ႁႂ်ႈပိူၼ်ႈပေႃးလႆႈ ႁႂ်ႈမၼ်းပေႃးၸွတ်ႇ။ မီးယိူင်းဢၢၼ်းဝႆႉဝႃႈ လၢႆးတႆးၼႆႉ ႁဝ်းတေဢၢၼ်းမႃးလၢတ်ႈၽၢႆႇဢင်းၵိတ်ႉႁႂ်ႈၶဝ် ႁဵတ်းယၢင်ႇဢၼ်ၼိုင်ႈၼႃႇ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈ မီးၵူၼ်းတၢင်ႇတီႈတၢင်ႇဝဵင်း ပဵၼ်ၵူၼ်းတီႈလႂ်ၵေႃႈယဝ်ႉ ၵူၼ်းတီႈၼႂ်းၵမ်ႇၽႃႇၼႆႉ တီႈလႂ်ၵေႃႈယဝ်ႉ ၶႂ်ႈႁူႉလွင်ႈလၢႆးတႆးၼႆႉ ၶဝ်သႃမၢတ်ႈမႃးလၢတ်ႈမႃးထၢမ်ႁဝ်းလႆႈ လႄႈႁဝ်းၵေႃႈတေတွပ်ႇပၼ်လႆႈ ႁဝ်းတေဝၢင်းၸႂ်ဝၢင်းၶေႃးတွပ်ႇပၼ်လႆႈ။ ယွၼ်ႉပိူဝ်ႈဝႃႈ သင်ၸိူဝ်ႉဝႃႈ ၶဝ်မႃးႁဵၼ်းၼႆသေတႃႉၵေႃႈ ၶဝ်ႁဵၼ်းၵႂႃႇ မၼ်းၸိုဝ်ႈ ႁဵၼ်းၵႂႃႇ ၶဝ်တေၵႂႃႇလၢတ်ႈဝႃႈ ပဵၼ်လၢႆးၶႄႇ လၢႆးၼၼ်ႉလၢႆးၼၼ်ႉ ၶဝ်လၢတ်ႈဝႃႈပဵၼ်လၢႆးတႆးၼႆ။ ၼၼ်ႉလႄႈ မၼ်းၵေႃႈပဵၼ်ဢၼ်ၼိုင်ႈ တီႈႁဝ်းတေသိုပ်ႇႁဵတ်းႁႂ်ႈလၢႆးတႆးႁဝ်းၼႆႉ ၽႄႈၵႂႃႇၼႂ်းၵမ်ႇၽႃႇ။ ၶႃႈ လီၶႃႈၼေႃႈ။ ၸၢမ်း ပေႃးဝႃႈထႅင်ႈမဵဝ်းၼိုင်ႈၼႆၶႃႈၼေႃႈ ထႅင်ႈလွင်ႈၼိုင်ႈၼႆၶႃႈ မိူၼ်ၼင်ႇ ပူႇၸၢဝ်းၶိူဝ်းၼႆၶႃႈၼေႃႈ မိူၼ်ၸိူင်ႉ ၵူၼ်းထႆးၼႆၶႃႈၼေႃႈ ၶဝ်တေမီး မူၺ်းထႆး တီႈပိူၼ်ႈၶိုၼ်ႈၶဵင်ႇၼႆၵေႃႈ တွႆႇၵၼ်ႁေ ပျေႃႉၵေႃႈလႆႈသူးၸိူင်ႉၼၼ်ၶႃႈၼႃႇ။ ပေႃးႁဝ်းၶႃႈဝႃႈ မႃးပဵၼ်တႆးႁဝ်းၼႆၵေႃႈ မႃးၶႄႉၶဵင်ႇလၢႆးၵၼ်ၼႆ လႆႈသူးၼႆ ပေႃးဝႃႈၽူႈယႂ်ႇၵူၼ်းလူင်ၶဝ် ဝၢၼ်ႈႁဵတ်းမႃးၼႆ ၶဝ်ဝႃႈၸွင်ႇလီၶႃႈ ၸိူင်ႉၼၼ်။ ဢၼ်ၼႆႉတိူဝ်းလီဢေႃႈ။ မၼ်းတေတိူဝ်းႁဵတ်းႁႂ်ႈ တူဝ်ဢီးသူၼ်း တူဝ်ဢီးႁႂ်ႈလၢႆးတႆးႁဝ်းၼႆႉ တိူဝ်းၶိုၼ်ႈယႂ်ႇဝႆးဢႃႈ။ ဢူဝ်ႇၶေႇ ပေႃးမီးဢၼ်ၼႆႉဢႃႈ။ ၵူၺ်းပႆႇမီးၽႂ်ဢွၼ်ႁဵတ်းၶႃႈၼေႃႈ မိူဝ်ႈလဵဝ်ၼၼ်ႉၶႃႈၼေႃႈ။ ဢေႃႈ ပႆႇမီးၽႂ်ၼႆၵေႃႈ ႁဝ်းၵေႃႈဝႃႈၵေႃႈ ၵူၺ်းၼႃႇ ပေႃးၸွမ်းပွႆးၸွမ်းလၢဝ်း ပီမႂ်ႇတႆးဝႃႈၸိူင်ႉၼႆ မၼ်းၵေႃႈတေမီးၵၢၼ်ၶႅင်ႇၵၼ်ၼေႃႈ။ ဢေႃႈၶႃႈ။ မၼ်းၸိူင်ႉၼင်ႇ ၶႅင်ႇၵၼ်ၵႃႈၼႆႉ ၶႅင်ႇၵၼ်ႁွင်ႉၽဵင်းၼႆႉ ၶႅင်ႇၵၼ် ႁႆႈၵွင်ႁႆႈမွင်းၼႆႉ မၼ်းၵေႃႈမီးမႃး ၵႂႃႇပၢၼ်တေႃႈလဵဝ်တႄႉ။ ဢေႃႈ ၵူၺ်းၼႃႇ ပေႃးဝႃႈၵဵဝ်ႇၵပ်းလွင်ႈ ႁႂ်ႈမၼ်းပဵၼ်တၢင်းၵၢၼ်တႄႉတႄႉ ႁႂ်ႈမၼ်းမီးဢွင်ႈတီႈ မီးၶဵင်ႇ မီးသင် ႁႂ်ႈမၼ်းပေႃးၶႅင်ႇၵၼ်တႄႉတႄႉ ၸိူင်ႉၼၼ်တႄႉ မီး။ ဢၼ်ၼႆႉၵေႃႈ ႁဝ်းတေလႆႈၸီႉၼႄဝႃႈ မၼ်းပဵၼ်ယွၼ်ႉ ဝၢၼ်ႈမိူင်းႁဝ်းၼႃႇ ဝၢၼ်ႈမိူင်းႁဝ်း ဢမ်ႇလွတ်ႈလႅဝ်း ႁႂ်ႈဝႃႈႁဝ်းမီးလွင်ႈႁဵတ်းသင်ထၢင်ႇႁၢင်ႈၼၼ်ႉၼႃႇ လႄႈၵေႃႈ ဢမ်ႇတေပဵၼ်ပၢႆးယူႇၼႃႇ။ ထႅင်ႈလွင်ႈၼိုင်ႈၵေႃႈ ၽူႈယႂ်ႇ ၵူၼ်းလူင်ႁဝ်း ပီႈၼွင်ႉတႆးႁဝ်း လၢႆလၢႆတီႈလၢႆလၢႆမိူင်းၵေႃႈ ပိူၼ်ႈၵေႃႈပႆႇမီးပၢႆးဝူၼ်ႉဢၼ်လီလီ ၵွင်ႉသၢၼ်ၵၼ်ႁဵတ်းတႄႉတႄႉလႄႈ မၼ်းၵေႃႈပဵၼ်ပႆႇပဵၼ်မႃးၼႃႇ။ ဢေႃႈၶႃႈ။ ပိူၼ်ႈဝႃႈ မိူဝ်းၼႃႈတႄႉ ဢမ်ႇၸၢင်ႈဝႃႈၶႃႈၼေႃႈ။ ဢေႃႈ ပေႃးမိူဝ်းၼႃႈမႃးတႄႉ ယူႇတီႈႁဝ်း ပေႃးႁဝ်းၶႃႈၶတ်းၸႂ်ႁဵတ်းၵေႃႈ ဢီႈသင်ၶႃႈယဝ်ႉ မၼ်းၵေႃႈပဵၼ်မႃးလႆႈၶႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ မိူဝ်ႈလဵဝ် ၶူးႁဝ်းၵေႃႈ တုၵ်ႉပိုၼ်ၽႄႈလၢႆးတႆး ၼိူဝ်ဢွၼ်ႇလၢႆး ၸိူင်ႉၼႆၶႃႈၼေႃႈ။ ပေႃးဝႃႈ ဢေႃႈၶႃႈ ဢေႃႈၶႃႈ ပေႃးဝႃႈ ဢူၺ်းၵေႃႉ ပီႈၼွင်ႉၶဝ် တီႈတုၵ်ႉတူၺ်းယူႇၼႆႉ ၶႂ်ႈၵႂႃႇလဵပ်ႈႁဵၼ်းၼႆၵေႃႈ တေလႆႈၵႂႃႇႁဵတ်း လဵပ်ႈႁဵၼ်းတၢင်းလႂ်လႆႈၶႃႈၼေႃႈ။ ထၢင်ႇၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈၼေႃႈ ၶႂ်ႈႁဵၼ်းလၢႆး ႁဝ်းၵေႃႈ မီးဝႆႉႁွင်ႈႁဵၼ်းဝႆႉ ၼိူဝ်ဢွၼ်ႇလၢႆး။ ႁဝ်းမီးဝႆႉႁွင်ႈႁဵၼ်း ၸၼ်ႉငဝ်ႈ ၸၼ်ႉသွင် ၸၼ်ႉသၢမ် ႁဵတ်းၸိူင်ႉၼႆၶႃႈ။ ယွၼ်ႉသင်လႄႈ ၶႃႈႁဝ်းၸႅၵ်ႇဝႆႉပဵၼ်ၸၼ်ႉၶႃႈ ႁႂ်ႈမၼ်းမီးသတၢၼ်ႇတၢတ်ႉ ယႃႇ ၸိုဝ်ႈဝႃႈ မႃးႁဵၼ်းၼႆႉ မၼ်းၵေႃႈယဝ်ႉၵႂႃႇၵႃႈႁိုဝ်ၵေႃႈ ဢမ်ႇႁူႉၼႃႇႁႃႉ။ ႁဝ်းဢမ်ႇၶႂ်ႈပဵၼ်ၼႃႇ။ ပေႃးပဵၼ်ၼႂ်းပၢၼ်သွၼ်လၢႆး ႁဝ်းၶႂ်ႈႁဵတ်းဝႆႉ ၸိုဝ်ႈဝႃႈ ၶဝ်ႈမႃးၵေႃႈ ႁႂ်ႈလႆႈတွပ်ႇၶဝ်ႈၼေႃႈ၊ တွပ်ႇၶဝ်ႈမႃးၵေႃႈ ႁႂ်ႈလႆႈမႃးႁဵၼ်းပဵၼ်ၸၼ်ႉၸၼ်ႉ။ ပေႃးႁဵၼ်းၸူပ်းဢႃႉ ႁႂ်ႈလႆႈဝႂ်သႅတ်ႉတီႇၾီႇၵဵတ်ႉၵႂႃႇၼႃႇ၊ ႁႂ်ႈမၼ်းမီးပိူင်ဝႆႉၵမ်းလဵဝ်၊ ႁႂ်ႈမၼ်းၶိုတ်းၸၼ်ႉဝႆႉၵမ်းလဵဝ်ၼႃႇ။ ထႅင်ႈလွင်ႈၼိုင်ႈၵေႃႈ သင်ၸိူဝ်ႉဝႃႈ ဢမ်ႇႁၵ်ႉလၢႆး ဢမ်ႇၶႂ်ႈႁဵၼ်းတႄႉတႄႉၼႆ ယႃႇႁႂ်ႈမၼ်းမႃးသုမ်းၶၢဝ်းယၢမ်းၼႃႇ။ ႁႂ်ႈလၢႆးႁဝ်းၶႃႈ မီးၵႃႈမီးၶၼ် ႁဝ်းၵေႃႈမီးၵႃႈၶၼ်ႁဵၼ်းပႃးၼၼ်ႉ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈၶႃႈၼေႃႈ ပီႈၼွင်ႉၶဝ် ဢၼ်တူၺ်းႁဝ်းၶႃႈယူႇမိူဝ်ႈလဵဝ်ၼႆႉ ဢႅပ်ႇတေယူႇၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ဢေႃႈ သင်ၸိူဝ်ႉဝႃႈ ၶဝ်ၶႂ်ႈႁဵၼ်းတူဝ်ထူပ်းၼႆၶႃႈၼေႃႈ တေလႆႈၵပ်းသိုပ်ႇၵႂႃႇတၢင်းလႂ်ၶႃႈ။ ပေႃးၶႂ်ႈႁဵၼ်းတူဝ်ထူပ်းၶႃႈၼေႃႈ။ ဢေႃႈ တူဝ်ထူပ်း ၶႃႈ တူဝ်ၼႆႉ ဢၼ်ၼၼ်ႉတႄႉ ယူႇတီႈဢွင်ႈႁဝ်းယူႇၵႆၵၼ်ၵေႃႈလႆႈသင် ႁဝ်းယူႇၸမ်ၵၼ်ၼႆႉ ယူႇတီႈငဝ်းလၢႆးၶွင်ၽႂ်ၶွင်မၼ်းၶႃႈၼေႃႈ။ ပေႃးဝႃႈယူႇၵႆၵၼ်ၼႆတႄႉ ၶႂ်ႈႁဵၼ်းတူဝ်ထူပ်းၼၼ်ႉၵေႃႈယၢပ်ႇၼႃႇၼေႃႈ။ ဢေႃႈၶႃႈ ၵူၺ်းၼႃႇ ပေႃးၶႂ်ႈႁဵၼ်းဢွၼ်ႇလၢႆးၼႆႉၵေႃႈမီးယူႇၶႃႈ။ ပေႃးဝႃႈၶႂ်ႈႁဵၼ်းတူဝ်ထူပ်းၼႆ သင်ၸိူဝ်ႉဝႃႈယူႇၸမ်ၵၼ်ၼႆတႄႉ မႃးႁဵၼ်းလႆႈသေႇသေႇၼႃႇၼေႃႈ။ ႁဝ်းၵေႃႈတေ ဢေႃႈၶႃႈ ႁႃၶၢဝ်းယၢမ်းမၵ်းမၼ်ႈ ႁႃဢွင်ႈတီႈၼႃႇၼေႃႈ။ ယဝ်ႉၵေႃႈ ႁဝ်းၵေႃႈႁဵၼ်းၵၼ်ၵႂႃႇ ၼိုင်ႈဝူင်ႈၼိုင်ႈ ၵႃႈႁိုဝ်ၼႆၼႃႇ ႁဝ်းၵေႃႈဢုပ်ႇၵၼ်ၵႂႃႇၼႃႇၶႃႈ။ ဢေႃႈၶႃႈ ၵေႃႈ မိူဝ်ႈၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၼႆၶႃႈၼေႃႈ။ ဢေႃႈၶႃႈ တၢင်းထၢမ်တႄႉၵေႃႈ ၶႂ်ႈထၢမ်ၼမ်ယူႇၼႆၶႃႈၼေႃႈ။ ဢေႃႈ ယဝ်ႉၵေႃႈ ပီႈၼွင်ႉၶဝ်ၵေႃႈ သင်ၸိူဝ်ႉဝႃႈ ၶႃႈထၢမ်ပႆႇမူတ်း ၵဵဝ်ႇၵပ်းလွင်ႈလၢႆးတႆးႁဝ်းၼႆၵေႃႈ ၶွမ်းမႅၼ်ႉမႃးလႆႈၼႆၶႃႈၼေႃႈ။ ဢေႃႈ ၸႂ်ႈၶႃႈ ၶွမ်းမႅၼ်ႉမႃးထၢမ်လႆႈၶႃႈ။ မႅၼ်ႈၶႃႈ မႅၼ်ႈၶႃႈ။ ၼင်ႇႁိုဝ်လၢႆးတႆးႁဝ်းၶႃႈၼႆႉ ပေႃးတေၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေပႆႇမီးသင်ယဝ်ႉၼႆၶႃႈၼေႃႈ။ ဢေႃႈ ၵေႃႈယဝ်ႉၼႆၶႃႈၼေႃႈ။ ႁဝ်းသွင်ၵေႃႉ တင်းၶူးၶႃႈၵေႃႈ တေယွၼ်းမႂ်ႇသုင်ပီႈၼွင်ႉႁဝ်းၵူႈၵေႃႉ တီႈၼႆႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သုင်ၶႃႈ။ မႂ်ႇသုင်ၶႃႈ။